ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 19 ၼႆႉၶႃႈၼေႃႈ၊ ဝၼ်းထီႉ 19 4 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် ၶေႃႈၵႂၢမ်းၸၢႆးတႆးဢွၼ်ႇလွႆၶေႃ မိူဝ်ႈၵူႈပွၵ်ႈ မိူဝ်ႈမၼ်းယူႇတၢင်းမိူင်းထႆး ဢၼ်မၼ်းႁႃလႅၼ် လွၵ်ႇလႅၼ်ၵိၼ်ပိူၼ်ႈတၢင်းမိူင်းထႆးၼႆႉသေ ယဝ်ႉၵေႃႈ သမ်ႉတေဢဝ်ၶေႃႈၵႂၢမ်း ဢၼ်မၼ်းၵႂႃႇယူႇၽၢႆႇပႃႇတီႇမႂ်ႇသုင်ၸိုင်ႈတႆး ႁဵၼ်းလၢတ်ႈၼၼ်ႉၼႆၶႃႈၼေႃႈ။ ၶႃႈႁဝ်းတေမီးသွင်ဢၼ်ၼႆႉႁေ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ယဝ်ႉၵေႃႈ တေမီးထႅင်ႈ ၸုမ်းသိုၵ်း SSPP ၶူဝ်းၶဵဝ်ၼႆၶႃႈၼေႃႈ၊ ၸုမ်းသိုၵ်း SSPP ၶူဝ်းၶဵဝ် ထူဝ်းသိုၵ်းၶႃႈ ၶဝ်ႈၵႂႃႇႁေ ၵႂႃႇပေႃႉႁႅမ် ၸုမ်းသိုၵ်း ပျီႇသူႉၸိတ်ႉ ၵႃလိ တပ်ႉၸုမ်း 7 ဢၼ်ဝႃႈၼၼ်ႉၶႃႈၼႃႇ။ ပႂ်ႉထွမ်ႇၵႂႃႇၸွမ်းၵၼ်ၶႃႈ။ ဢၼ်ၼႆႉ ၶႃႈတေပၼ်ထွမ်ႇဢဝ်ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ လွင်ႈၼႆႉၵေႃႈ တေလႆႈႁူႉလႆႈယိၼ်းၵၼ်ဝႆႉယူႇၶႃႈၼႃႇ။ ဢမ်ႇၵိုင်ႇလီပဵၼ် ဢမ်ႇၵိုင်ႇလီပဵၼ် ႁဵတ်းသင်ၼႆ ၶူဝ်းၶဵဝ်သမ်ႉ ပႆႇပွင်ႇၸႂ်ၵွပ်ႈၵူၼ်းၶႃႈ။ ၶႃႈတေယွၼ်းလၢႆၼိုင်ႈၶႃႈၼေႃႈ။ ၶႃႈလၢတ်ႈၼႆႉၵေႃႈ ၵႂၢမ်းတႆးတီႈၶႃႈလၢတ်ႈၼၼ်ႉ မၼ်းလီသေတႃႉၵေႃႈ ၵူၼ်းတင်းမိူင်းပိူၼ်ႈထွမ်ႇၵၼ် ၶဝ်ႈၸႂ် ၶဝ်ၶဝ်ႈၸႂ်ၵၼ်ယူႇ။ ႁဵတ်းသင်လႄႈ ၶူဝ်းၶဵဝ်ဢမ်ႇၶဝ်ႈၸႂ်ၶႃႈ။ ၽၢၵ်ႇထိုင်ပႃး ၸဝ်ႈႁၢၼ်ၸႂ်သူး ဝၼ်းမိူဝ်ႈၼႆႉ သူၸဝ်ႈမီးတီႈလႂ်ၶႃႈ။ ၸဝ်ႈႁၢၼ်ၸႂ်သူး ၵႄႈၼႃႇ ၶႅၼ်ႇၼႃႇ ႁဵတ်းသင်ဝၼ်းမိူဝ်ႈၼႆႉ တၢင်းႁဵတ်းသူၸဝ်ႈၼၼ်ႉ ဢမ်ႇထွမ်ႇသဵင်ၵွင်ၸဝ်ႈၵူၼ်းမိူင်းသင်သေၶႃႈလႃႈ။ ၵူၼ်းမိူင်းတူၵ်းယွၼ်းႁႂ်ႈၵိုတ်းလိုဝ်ႈလွင်ႈပၢင်တိုၵ်း တႆးတေႃႇတႆး သူၸဝ်ႈၵေႃႈသမ်ႉၵိုတ်းလိုဝ်ႈလႆႈ ၼႆဝႃႈ သူၸဝ်ႈၼၼ်ႉ လွႆယိုဝ်းၵၼ်။ တႄႉမႃးသမ်ႉ မႃးႁူမ်ႈမိုဝ်းၵၼ်သေ တေၵႂႃႇတင်ႈတပ်ႉသိုၵ်း RCSS ၼေႃႈ ဝၢၼ်ႈမိူင်းမူႇၼႆႉ ဝၼ်းမိူဝ်ႈၼႆႉ ၵမ်းလဵဝ်ၵၼ်ၼေႃႈ။ ယိုဝ်းၶဝ်ႈဝၼ်းမိူဝ်ႈၼႆႉ တေႁၢင်ႈသိုၵ်းလေႃႇတိုၵ်း RCSS ၼေႃႈ မိူင်းမူႇ ၼေႃႈ ဝၼ်းမိူဝ်ႈၼႆႉ ၵမ်းလဵဝ်ၵၼ်။ ၶဝ်မၼ်းမႃးမိူဝ်ႈၵႆႈၼႆႉၵၼ်ၼေႃႈ၊ ၶဝ်မၼ်းမႃးမိူဝ်ႈၵႆႈၼႆႉၵူၺ်း။ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းႁဝ်းၶႃႈ လႆႈသင်ႇၶႃႇၶႃႈ ဝၼ်းမိူဝ်ႈၼႆႉ ၸိူဝ်းဢၼ်ယၢမ်ႈဝႃႈၶဝ်ၼၼ်ႉ လၢတ်ႈဢမ်ႇပဵၼ်ၵၢင် သႄႉၸုမ်းၼၼ်ႉ ဝႃႈၸုမ်းၼႆႉၼႃႇ ၸိုင်ဝၼ်းမိူဝ်ႈၼႆႉ ၸဝ်ႈၶဝ်ၵေႃႈ ထၢင်ႇတေပွင်ႇၸႂ်ၵၼ်ယဝ်ႉၼေႃႈ။ လၢႆးႁဵတ်းလၢႆးသၢင်ႈၶွင်ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ ထႃႈတေ ႁူလႅင်းတႃလႅင်းၵၼ်ယဝ်ႉ ၶဝ်ဝူၼ်ႉမႃး ၸဝ်ႈသင်ႇၶႃႇလႄႈ တင်းၵူၼ်းမိူင်း ဢၼ်တီႈယၢမ်ႈလၢတ်ႈဝႃႈ ၶဝ်ၼႆႉ လၢတ်ႈၵႂၢမ်းလွင်ႈတႅၵ်ႇယၢၵ်ႈၼၼ်ႉ ၸိူဝ်ႉၶိူဝ်း သၢင်ႈႁႂ်ႈတႆးတေႃႇတႆးၽိတ်းၵၼ် ဝႃႈၼၼ်။ ဝၼ်းမိူဝ်ႈၼႆႉ ၸွင်ႇၶဝ်လႆႈႁၼ်ယဝ်ႉ ဝၼ်းမိူဝ်ႈၼႆႉ ပေႃးၸႅင်ႈလႅင်းမၼ်း ၸွင်ႇၶဝ်လႆႈႁပ်ႉၵၼ်ယဝ်ႉၶႃႈ။ လွင်ႈၼႂ်းမူႇႁွမ်ၵေႃႈ လၢတ်ႈဝႃႈ လႆႈတီႉယွပ်းမႃးၼေႃႈ ၸုမ်းၵေႃႇၵၢၼ်ႁၢႆႉ TNLA တီႉယွပ်းတူဝ်မႃး ၼႂ်းဝၼ်းထီႉ 17 ၼႂ်းဝၼ်းထီႉ 18 ၵေႃႈ လႆႈပူၼ်ႉတိၼ်ပူၼ်ႉမိုဝ်းသေ လႆႈၶႃႈႁႅမ်ပႅတ်ႈ ၼၢင်းမူႇႁွမ်ယဝ်ႉၼႆၶႃႈ။ ၶဝ်တႄႉၶဝ်ပွမ်ၼႆၵေႃႈ ၶဝ်ယွၼ်းၶၢမ်ႈႁႂ်ႈလၢတ်ႈၵၼ်ၼေႃႈ။ ပွမ်ၼႃႇ ၸိူင်ႉၼႆၵေႃႈ ပီႈၼွင်ႉတႆးၶဝ် တႅမ်ႈလႆႈၶေႃႈၸႅင်ႈလႅင်း ၵွပ်ႈၶေႃႈၼႆႉၵေႃႈ ၶဝ်ယွၼ်းၵၼ်တေႃႇထိုင် ၵေႃႉပဵၼ်လုၵ်ႈပဵၼ်လၢင်းလႄႈ ပီႈပီႈၼွင်ႉၼွင်ႉၶွင်ၼၢင်းမူႇႁွမ်ၶႃႈ ၵွပ်ႈပိူဝ်ႈၶႃႈတွင်ႈလၢတ်ႈ ပွမ်ၼႃႇ ၸိူင်ႉၼႆၼႆ ၶဝ်ၵေႃႈမႃးတိတ်းၸႅင်ႈလႅင်းၶႃႈၼေႃႈ။ ၶႃႈတေလၢတ်ႈၸိူင်ႉၼႆ တႄႉသဵင် တႄႉသဵင် ႁႂ်ႈၵူၼ်းတင်းမိူင်း ႁႂ်ႈပေႃးလႆႈႁူႉ ႁႂ်ႈၵူၼ်းတင်းမိူင်း ပေႃးလႆႈႁၼ် ပေႃးလႆႈယိၼ်းၸွမ်း။ သင်ဝႃႈ TNLA ဢမ်ႇၶႃႈႁႅမ်ပႅတ်ႈတႄႉၼႆၸိုင် ႁဵတ်းသင်ၼႆ ၵူၼ်းမိူင်းႁဝ်းၶႃႈ တူၵ်းယွၼ်း ၼႂ်းၼမ်ႉၶမ်းၼႆႉ ႁူမ်ႈႁူဝ်ၼပ်ႉၵူၼ်းတီႈဢွၵ်ႇမႃးၼႄၵၢင်ၸႂ်ၼၼ်ႉ မီးၵူၼ်းယူႇ 20,000 ပၢႆၶႃႈၼႃႇ။ မိူဝ်ႈဝၼ်းထီႉ 17 ၼႆႉၶႃႈၼႃႇ မီးပီႈၼွင်ႉၵူၼ်းမိူင်း ၼႂ်းမိူင်းၶႄႇလႄႈ တင်းႁိမ်းႁွမ်းၼႆႉ မႃးႁူမ်ႈၵၼ် မီးယူႇပရမၢၼ်း 20,000 ပၢႆၼေႃႈ ႁူဝ်ၼပ်ႉၵူၼ်း။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ တေပဵၼ်ၶေႃႈၵႂၢမ်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၸၢႆးတႆးဢွၼ်ႇမိူင်းလွႆၶေႃ မိူဝ်ႈဢၼ်မၼ်းယူႇဝႆႉတီႈမိူင်းၸိုင်ႈထႆးၼႆႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 18 လိူၼ်ထီႉ 4 ပီ 2023 ၼႆႉၶႃႈၼေႃႈ။ ပူၼ်ႉမႃးၶၢဝ်းတၢင်း 2 ပီယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထွမ်ႇတူၺ်းၶႃႈၼေႃႈ။ ၵမ်းၼႆႉ ၶႃႈႁဝ်းတေမႃးပၼ်ထွမ်ႇၶိုၼ်း ၶႃႈႁဝ်းတေမႃးပၼ်ထွမ်ႇၶိုၼ်း တီႈဢၼ် ၸၢႆးတႆးဢွၼ်ႇလွႆၶေႃ လၢတ်ႈၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ၶႃႈႁဝ်းၵေႃႈ တေမႃးပၼ်ပီႈၼွင်ႉၶဝ်ထွမ်ႇဢိတ်းၼိုင်ႈ ၼႆၶႃႈၼေႃႈ။ ငိုဝ်ႈၸိူဝ်းပဵၼ်တႆးႁဝ်း ငိုဝ်ႈၼမ်ၼႃႇလႄႈ ၵွပ်ႈၼၼ်လႄႈ ထုၵ်ႇၺႃး ၸုမ်းၸိူဝ်းသိုၵ်းၶဝ် ယွၵ်ႇလႅၼ်ၵႂႃႇ။ ဢွၼ်ၵၼ်ပဵၼ်ၸဝ်ႈသိုၵ်းသေ ဢွၼ်ၵၼ် မီးၼမ်ႉၸႂ်တႅင်းသၢင်ႈ ၶႂ်ႈၵူၼ်ႇပင်းပႅတ်ႈ တပ်ႉသိုၵ်းၸိုင်ႈတႆး SSA မႃး။ ယွၼ်ႉပိူဝ်ႈၼၼ်လႄႈ ၶဝ်တင်း တင်ႈတႄႇပီ 2015 တေႃႇထိုင်ပီ 2021 တင်းတပ်ႉသိုၵ်းၸိုင်ႈတႆး SSA ၸင်ႇၵွႆႈလႆႈၶိုၼ်းပဵၼ်ပၢႆၵွင်ႈ ပၢၵ်ႇၵွင်ႈသေ ၶိုၼ်းတိုၵ်း ၶိုၼ်းယိုဝ်း ၶိုၼ်းၶဵင်ႇတႃႉ ၶိုၼ်းၸုမ်းၶူဝ်းလၢႆးၶဝ် ၸင်ႇၵွႆႈပဵၼ်မႃး ပၢင်တိုၵ်းတႆးတေႃႇတႆး တေႃႇထိုင်မႃးဝၼ်းမိူဝ်ႈၼႆႉထႅင်ႈ။ ၼႆၶႃႈ လွင်ႈပၼ်ႁႃၼႆႉ ငဝ်ႈတႄႇပဵၼ်မၼ်း ပဵၼ်ၽႂ်ၼႆ ၵူၼ်းမိူင်းတႆးၵမ်ႈၼမ် ၶဝ်ဢမ်ႇႁူႉ ဢမ်ႇႁူႉဝဵၼ်ႉၵႃႈၶဝ်ငိုဝ်ႈလႄႈ ၶဝ်ဢမ်ႇႁူႉၵမ်ႈၼမ်ၼမ်ၼႆ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ၶဝ်ပဵၼ်ၵူၼ်းတီႈဢမ်ႇမီးဢွၵ်းဢေႃ ဢၼ်လီမၼ်း ပဵၼ်ဢွၵ်းဢေႃတီႈၵိူတ်ႇမႃး တႄႇပဵၼ်ၶီႈၶႃႈပိူၼ်ႈ ၵိူတ်ႇမႃးပဵၼ်ၵူၼ်းသေတႃႉၵေႃႈ ဢွၵ်းဢေႃၼၼ်ႉ မၼ်းၸႂ်ႈပဵၼ်ၵူၼ်းၸၼ်ႉသုင် ပဵၼ်ၵူၼ်းၸၼ်ႉမွၵ်ႇၶႄႇ သမ်ႉထၢင်ႇပဵၼ်ၶီႈၶႃႈပိူၼ်ႈ မိူၼ်မူမိူၼ်ၵႂၢႆး ပိူၼ်ႈၸုင်ဝႃႈ တင်းပဵၼ်တင်းၼၼ်ႉၸိူင်ႉၼၼ်။ ၵွပ်ႈၼၼ် ၶဝ်ဢမ်ႇႁူႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ။ ၼႂ်းၵႄႈၵၢင်တႆးႁဝ်း လႆႈတိုၵ်းၵၼ်ၼႆဝႃႈ ၼင်သိုဝ်ႇမၼ်းၼႆႉ ၶဝ်လႆႈလဵပ်ႈႁဵၼ်း ထတ်းသၢင်တူၺ်း ၶဝ်ပဵၼ်ၵူၼ်းႁဵတ်းသၢင်ႈသေဝႃႈ ပေႃးဝႃႈဢမ်ႇႁူႉတႄႉတႄႉ ဢမ်ႇထိုင်ပိုၼ်ႉထိုင် ႁဝ်းႁၢၵ်ႈထိုင်ငဝ်ႈမၼ်း ထိုင်ၵဝ်ၶႃႈၼႆႉ ဢမ်ႇယွမ်းၼႃႇ ၵူၼ်းမိူၼ်ၶဝ်ၼႆႉ။ ၵူၼ်းမိူၼ်ၶဝ် ၶႂ်ႈႁူႉဝႃႈ ယွၼ်ႉသင် တႆးတိုၵ်းၵၼ် ပၼ်ႁႃမၼ်း ပဵၼ်မႃးၸိူင်ႉႁိုဝ်၊ ပၼ်ႁႃမၼ်းၼႆႉ မၼ်းလေႃးလႄးၵၼ် လၢႆၸိူဝ်ႉလၢႆမဵဝ်းၼႃႇ။ လွင်ႈပၼ်ႁႃ လွင်ႈၸုမ်း ၼိုင်ႈ ၸိူဝ်းပဵၼ်တၵ်း ဢေႃႈၶႃႈ ႁဝ်းမႃးထွမ်ႇၵႂၢမ်းၼႆႉၶႃႈၼေႃႈ၊ ႁဝ်းမႃးထွမ်ႇၵႂၢမ်းဢၢႆႈလွႆၶေႃယဝ်ႉၼႆၶႃႈ။ ၶႃႈႁဝ်းတေမႃးသပ်းလႅင်းဢိတ်းၼိုင်ႈၶႃႈၼေႃႈ။ ဢၼ်တီႈၶႃႈႁဝ်းတေသပ်းလႅင်းၼႆႉ မိူဝ်ႈမၼ်းယူႇမိူင်းထႆး မၼ်းလၢတ်ႈၸိူင်ႉႁိုဝ် မၼ်းဝႃႈၸိူင်ႉႁိုဝ်ၼႆ ၶႂ်ႈႁႂ်ႈသိုၵ်းၶူဝ်းၶဵဝ် SSPP ဢၼ်ဢမ်ႇငိူဝ်ႈၼၼ်ႉ ပွင်ႇၸႂ်ဢိတ်းၼိုင်ႈၼႃႇ၊ ဢၼ်ဢမ်ႇငိူဝ်ႈၼၼ်ႉ ပွင်ႇၸႂ်ဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈ မၼ်းလၢတ်ႈဝႃႈ ၽၢၵ်ႇထိုင်ၸဝ်ႈၸၢႆးသူႉ လူမ်းလူင် ဢၼ်ဝႃႈၼၼ်ႉၵေႃႈ ၸဝ်ႈၸၢႆးသူႉ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၸဝ်ႈၸၢႆးသူႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းငိူဝ်ႈၵေႃႉၼိုင်ႈၵူၺ်းၼႃႇ။ မၼ်းပဵၼ်ၵူၼ်းငိူဝ်ႈၵေႃႉၼိုင်ႈၵူၺ်း မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉသမ်ႉ မိူဝ်းၸုင်သၢႆလဢႃ မိူဝ်းသူၼ်သၢႆလင်မၼ်းၼႆႉ ၸုင်ဢဝ်မၼ်းပၼ်ႇဝိုဝ်ႈ ပၼ်ႇဝိုဝ်ႈ ပၼ်ႇဝိုဝ်ႈ ဢၼ်မိူင်းႁဝ်းပိူၼ်ႈႁွင်ႉဝႃႈ ၵႃးပၼ်ႇၼၼ်ႉၶႃႈၼႃႇၼေႃႈ။ ဢၼ်ပိူၼ်ႈဢဝ်လၵ်းပၵ်းႁႄႉၵေႃႈ ဢဝ်မႆႉပူၵ်ႇမႃးႁဵတ်း ၸိူင်ႉပိူၼ်ႈပိုၵ်ႉဝူဝ်းၼၼ်ႉၼႃႇ မၼ်းမိူၼ်ၸိူင်ႉၼၼ်ၶႃႈ။ ၸဝ်ႈသူႉလူမ်းလူင်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်လဵင်ႉၶဝ်ႈဢၢႆႈလွႆၶေႃဝႆႉၼႆႉၵေႃႈ မၼ်းၶႂ်ႈလႆႈလွင်ႈၸိူင်ႉၼၼ်ၵူၺ်း မၼ်းၶႂ်ႈလႆႈလွင်ႈၽွမ်ႉႁူမ်ႈတႆးတေႃႇတႆးလူး။ ဢၼ်တီႈမႃးလူင်းလၢႆးမိုဝ်းၵိုတ်းတိုၵ်းၸိူင်ႉၼၼ်ၸိူင်ႉၼႆ ၼႆ မၼ်းႁဵတ်းပုၼ်ႈတႃႇတူဝ်မၼ်းၵူၺ်း၊ မၼ်းဢမ်ႇလႆႈႁဵတ်းပုၼ်ႈတႃႇမုၵ်ႉၸုမ်း။ ၵႃႈမၼ်းၶႂ်ႈလၢတ်ႈၶႃႈၼႃႇ ၵႂၢမ်းၸဝ်ႈသိုၵ်းလူင်ၸၢႆးသူႉ လႄႈ ၽူင်းႁၢၼ် သရမေႃႇတေႃႇၼႆႉ သင်ဝႃႈၶႂ်ႈလႆႈဢၼ်တႅတ်ႈတေႃးၸႅတ်ႈၸၢင်ႇ ပေႃးၼႆၸိုင် ဢုပ်ႇလႆႈတူဝ်ၸွမ်းမိူင်းၼၼ်ႉၶႃႈၼႃႇ၊ ဢုပ်ႇလႆႈတူဝ်ၸွမ်းမိူင်းၶႃႈ။ ပေႃးဢုပ်ႇလႆႈတူဝ်ၸွမ်းမိူင်းၵေႃႈ ၼႂ်းတပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇလူဝ်ႇလၢတ်ႈၵႂၢမ်းသင်ယဝ်ႉဢႃႈၼႃႇ။ ပေႃးႁဝ်းမႃးတူၺ်းတီႈဢၼ်ၶဝ်ဝႃႈ ႁင်းၵူၼ်းမိူင်းထႆးလႄႈ ပဵၼ်ၸၼ်ႉၶီႈၶႃႈ ဢၼ်ဝႃႈၼၼ်ႉၸႂ်ႈ၊ ႁဝ်းလႄႈ ႁဝ်းယွမ်းႁဵတ်းၶီႈၶႃႈ၊ ႁဝ်းယွမ်းၶၢႆႁႅင်းလႅၵ်ႈငိုၼ်း မိူၼ်ၸိူင်ႉဢၢႆႈလွႆၶေႃဝႃႈၼၼ်ႉၶႃႈၼႃႇၼေႃႈ။ ႁဝ်းတႄႉ ႁဝ်းယွမ်းၶၢႆႁႅင်းလႅၵ်ႈငိုၼ်း၊ ႁဝ်းဢမ်ႇဢဝ်လွင်ႈလူမ်းၽူင်ႉလူမ်းၽူႇၼၼ်ႉ ၵႂႃႇႁႃလႅၼ်ၵိၼ်ပႅတ်ႉၵိၼ်ပိူၼ်ႈၼႃႇ။ ဢၢႆႈလွႆၶေႃမၼ်းတေလိုမ်းၵႂႃႇယဝ်ႉၶႃႈယူဝ်ႉ ဝႃႈမၼ်းယူႇမိူင်းထႆးၼႆႉ မၼ်းယၢမ်ႈပႅတ်ႉယၢမ်ႈလႅၼ်ၵိၼ်ၽႂ်လၢႆလၢႆ။ ဢၼ်မၼ်းပႅတ်ႉလႅၼ်ၵိၼ်ၼႆႉ ၸဵမ်ပႃးပီႈၼွင်ႉတၢင်းမိူင်းၶႄႇႁဝ်းၶဝ်ပုၼ်ႉၶဝ် ဢၼ်ၼႆႉၶႃႈၼႃႇ။ မိူဝ်ႈဢၼ်တၢင်းပီႈၼွင်ႉမိူင်းၶႄႇ ပီႈၼွင်ႉမိူင်းမၢဝ်းႁဝ်းၶဝ် ပွတ်းတၢင်းမိူင်းၶႄႇၼႆႉ ႁၵ်ႉလႄႈၸွႆႈထႅမ် RCSS ၼၼ်ႉ ပိူၼ်ႈၸွႆႈထႅမ်ၽၢၼ်ႇတၢင်းလႂ်လႃႇၼႆ ၶႃႈႁဝ်းၵေႃႈတေဢမ်ႇလၢတ်ႈမူတ်းၵႂႃႇၶႃႈၼေႃႈ။ ၸွႆႈထႅမ်ၽၢၼ်ႇတၢင်းလႂ်လႃႇၼႆ ၵမ်းလိုၼ်းသုတ်းမႃး ၸႃႉဢၼ်ႁပ်ႉငိုၼ်းၸိူဝ်းၼၼ်ႉ ၵွပ်ႈသင်လႄႈ ၵဝ်လႆႈႁပ်ႉဢေႇ မႂ်းလႆႈႁပ်ႉၼမ်၊ ၵဝ်လႆႈႁပ်ႉၼမ် မႂ်းလႆႈႁပ်ႉဢေႇ။ လွင်ႈဢၼ်တႃႇတေငိုၼ်းၸွႆႈၵမ်ႉထႅမ် ၼႂ်းၸုမ်းမုၵ်ႉၸုမ်း RCSS ၼၼ်ႉၼႆႉ ႁိမ်ၵၼ်ဢၼ်ၼႆႉ ဢမ်ႇထုၵ်ႇမႅၼ်ႈၵၼ် တေမၢင်ၵၼ် တေပဵၼ်ႇၵၼ် လၢႆပွၵ်ႈလၢႆၵမ်း။ ၶႃႈႁဝ်းပေႉငိၼ်းလီဢၢႆၶႃႈၼေႃႈ။ ၵၢၼ်ၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈၵၢၼ်ပုၼ်ႈတႃႇသုၼ်ႇတူဝ်ႁဝ်း တႃႇတေႁႃၵိၼ်ၶႃႈ။ ဢၼ်ပီႈၼွင်ႉ ၶႂ်ႈၸွႆႈၵမ်ႉထႅမ်ႁဝ်းၶႃႈ လႄႈ တႃႇတေၸွႆႈၵမ်ႉထႅမ်ၼႂ်းတပ်ႉသိုၵ်းၼၼ်ႉ ပိူၼ်ႈႁူႉႁၼ်ဝႃႈ ႁဝ်းၶႃႈၼၼ်ႉ ပဵၼ်ၵူၼ်းဢွၵ်ႇၶၢဝ်ႇလႄႈ တေႁူႉၸၵ်းတီႈၵပ်းသိုပ်ႇတိတ်းတေႃႇလႄႈ တႃႇတေၸွႆႈထႅမ်မႃး ၸိူင်ႉၼၼ်ၵူၺ်း။ ၵူၺ်းၵႃႈ ၵမ်ႈၽွင်ႈၼႆႉသမ်ႉ ပေႃးပိူၼ်ႈၸွႆႈထႅမ်မႃး 1000 သမ်ႉၶႂ်ႈလႆႈ 500၊ ပေႃးဝႃႈပိူၼ်ႈၸွႆႈထႅမ်မႃး 500 သမ်ႉၶႂ်ႈလႆႈ 200 ႁႃႈၶၼ် ႁဵတ်းၸိူင်ႉၼႆ။ ဢၼ်ၼႆႉလႄႈ ၵူႈၵေႃႉၵေႃႉ ဢၼ်လႆႈႁဵတ်းႁူမ်ႈႁွမ်းၸွမ်းၵၼ်ၵႂႃႇၸိူဝ်းၼၼ်ႉ မိူဝ်ႈလဵဝ် ႁႂ်ႈမၼ်းပဵၼ်မူႇပဵၼ်ၸုမ်းၼႆ တေႃႈဢမ်ႇမီးၶႃႈ ဢမ်ႇမီးၶႃႈၼႃႇ။ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵဝ်ၵေႃႈလႅၼ်ၵိၼ် မႂ်းၵေႃႈလႅၼ်ၵိၼ် ႁဵတ်းၸိူင်ႉၼၼ်ယူႇတိၵ်းတိၵ်း။ ၼႄၵဝ်ၵႃႈ ၼႄၵဝ် ၵဝ်ၼႄၵႃႈ။ ၵမ်းၼႆႉ ၵမ်ႈၽွင်ႈသမ်ႉ ဢၼ်ႁဵတ်းသိုဝ်ႈယူဝ်းၼၼ်ႉသမ်ႉ ၵႂႃႇယေႃး လႆႈၵႂႃႇႁပ်ႉၽူၼ် ၸွမ်းတီႈဢၼ်ၶဝ်မေႃပႅတ်ႉမေႃလႅၼ်ၼၼ်ႉၶဝ်။ မိူၼ်ၸိူင်ႉၼင်ႇ ၶၢဝ်ႇၸၢႆးဝၼ်းၼႆႉ ၸွႆႈထႅမ်ၵႂႃႇၵႃႈႁိုဝ် မႅၼ်ႈၵႂႃႇၵႃႈႁိုဝ် ၼႂ်းဝၼ်းထီႉၵႃႈႁိုဝ်ၼႆႉ မၼ်းတႅတ်ႈတေႃးလီၵူႈလွင်ႈ။ ၵူၺ်းၵႃႈ ၵမ်ႈၽွင်ႈၼႆႉသမ်ႉဝႃႈ မႂ်းၼႆႉၵေႃႈ မေႃလႅၼ်ၵိၼ်ၼိူဝ်ဢွၼ်ႇလၢႆး ၸိူင်ႉပိူၼ်ႈၵူၺ်းလူးၼႆ။ ပေႃးၵဝ်ၶႃႈဢမ်ႇလႆႈၵႂႃႇဢဝ်ငိုၼ်းပေႃႈငိုၼ်းမႄႈသူမႃးၸႂ်ႉ ယႃႇပေၼႅတ်ႈဝႃႈ ၵဝ်ၶႃႈမေႃလႅၼ်ၼႃႇ၊ ယႃႇပေဝႃႈ ၵဝ်ၶႃႈမေႃလႅၼ်ၶႃႈ။ မိူဝ်ႈလႂ်ဝႃႈ ပေႃႈမႂ်းဢူၼ်းမႃးပၼ်ၵဝ်ၶႃႈၼၼ်ႉ လွႆးမႃးပၼ်ၵဝ်ၶႃႈၼႆႉၼႆ မႂ်းၸင်ႇၵွႆႈလၢတ်ႈဝႃႈ ၵဝ်ၶႃႈလႅၼ်ၵိၼ်ငိုၼ်းပိူၼ်ႈၶႃႈၼႃႇ။ ဢၼ်ၼႆႉ ၵဝ်ၶႃႈဢမ်ႇယၢမ်ႈလႆႈပဵၼ်တပႄးဢၢႆႈလွႆၶေႃၶႃႈ။ ၵဝ်ၶႃႈဢမ်ႇယၢမ်ႈလႆႈပဵၼ်တပႄး SSPP ၶူဝ်းၶဵဝ်ၶႃႈ။ လွင်ႈမိူၵ်ႈလႄႈလွင်ႈတိူၵ်ႈၼၼ်ႉ ၼႂ်းႁူဝ်ၵဝ်ၶႃႈ မၼ်းပႆႇဝူၼ်ႉလႆႈ။ ဢၼ်မိူဝ်ႈၵဝ်ၶႃႈတေဝူၼ်ႉလႆႈ မိူဝ်ႈၶဝ်ႁဵတ်းမိူၵ်ႈတေႃႇၶႃႈ ဢွၼ်တၢင်းၵွၼ်ႇလႄႈ ၵဝ်ၶႃႈၵေႃႈတေဝူၼ်ႉလႆႈၸွမ်းတီႈလင်ၵူၺ်း။ လွင်ႈတၢင်းၸိူဝ်းၼႆႉ ဢၼ်လၢတ်ႈမႃးဝႃႈ မိူၼ်ၸိူင်ႉၼင်ႇ ဢၢႆႈလွႆၶေႃလၢတ်ႈမႃးဝႃႈ ႁဝ်းၸိူဝ်းၼႆႉ ဢမ်ႇမီးဢွၵ်းဢေႃ ဢၼ်ဝႃႈၼၼ်ႉ ဢွၵ်းဢေႃမၼ်းသမ်ႉမီးၼႃႇႁႃႉ။ ယူႇၽၢႆႇပုၼ်ႉ သႄႉၽၢႆႇၼႆႉ၊ ယူႇၽၢႆႇၼႆႉ သႄႉၽၢႆႇပုၼ်ႉ။ မိူၼ်ၸိူင်ႉဢၼ်တီႈၶႃႈႁဝ်းပၼ်ထွမ်ႇ ဢၼ်ပူၼ်ႉမႃးၼၼ်ႉ သူၸဝ်ႈထွမ်ႇတူၺ်းၵတ်ႉၵတ်ႉ၊ သူၸဝ်ႈထွမ်ႇတူၺ်းလီလီ။ ပေႃးဝႃႈထွမ်ႇတူၺ်းယဝ်ႉ ဢမ်ႇပႆႇႁူႉတီႈပွင်ႇမၼ်းၼႆ တၵ်ႉမႃးႁႃပုၼ်ႈသုၼ်ႇတူဝ်ၶႃႈႁဝ်းလႆႈ။ ၵွပ်ႈပိူဝ်ႈဝႃႈ ဝၼ်းဝၼ်းၼႆႉ မၼ်းဢမ်ႇႁဵတ်းၵၢၼ်သင်ႁႃႉ၊ လိူဝ်သေၼင်ႈလႅမ်ၵိၼ် ၼင်ႈလွၵ်ႇၵိၼ် ၼင်ႈပႅတ်ႉ ၼႂ်းၸုမ်းၶူဝ်းၶဵဝ် ၼင်ႇႁိုဝ်တေငိူဝ်ႈ ၼင်ႇႁိုဝ်တေငၢၵ်ႈ ၼင်ႇႁိုဝ်တေဢွၵ်ႇၼႃႈသိုၵ်းတိုၵ်း RCSS လႄႈ တၢႆၼမ်ၵႃႈၼၼ်ႉၵူၺ်း။ ၼိုင်ႈ ပေႃးဝႃႈၵူၼ်းသိုၵ်းၼႂ်းတပ်ႉသိုၵ်းၶူဝ်းၶဵဝ် ဢၼ်ပဵၼ်တႆးၸႅတ်ႈၼၼ်ႉ တၢႆၼမ်ပေႃးၼႆၸိုင် တေမီးၸုမ်းလႂ်ၸုမ်းၼိုင်ႈ ပၼ်သူးလၢတ်ႈမၼ်း။ မိူၼ်ၸိူင်ႉၼင်ႇ ဝႃႉ UWSA ၼႆႉၼႆ ၼႂ်းမိူင်းၵိုင်ၼႆႉၵေႃႈ ပဵၼ်ဝႃႉၵမ်ႈပႃႈၼမ်။ ဢၼ်ပဵၼ်သိုၵ်းၶူဝ်းၶဵဝ် SSPP ဢၼ်ပဵၼ်တႆးၼၼ်ႉ လႆႈယွၼ်းၵိၼ်ၶဝ်။ ၵူၺ်းၵႃႈ ဢၼ်ပဵၼ်ဝႃႉၼၼ်ႉတႄႉ ပိူၼ်ႈသိုဝ်ႉၵိၼ်ဝူဝ်းပဵၼ်တူဝ် မိူၼ်ၸိူင်ႉဢၢႆႈလွႆၶေႃဝႃႈၼၼ်ႉၼႃႇ။ ပိူၼ်ႈသိုဝ်ႉဝူဝ်းပဵၼ်တူဝ်။ ၵမ်းၼႆႉ ၼိူဝ်ႉၸပ်းလုပ်ႇၼႃႈၶႅင်ႈမၼ်းဝႃႈ ၼိူဝ်ႉၸပ်းလုပ်ႇၶီႈၶၢင်ႈမၼ်းဝႃႈ ၵွၵ်းႁူဝ်မၼ်းဝႃႈ ၸိူဝ်းၼႆႉ ပိူၼ်ႈသမ်ႉပၼ် SSPP ၶူဝ်းၶဵဝ် ဢၼ်ပဵၼ်တႆးတႄႉၼၼ်ႉ မႃးတူမ်ႈၵိၼ်။ လႆႈဝႃႈပဵၼ်ဢၼ်ပႂ်ႉၵဵပ်းၵိၼ်လုပ်ႇမၼ်းၵူၺ်းၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉ ၵွပ်ႈသင်လႄႈ ၶႃႈႁူႉလႃႇၼႆ ၵွပ်ႈပိူဝ်ႈဝႃႈ ဢၢႆႈလွႆၶေႃၼၼ်ႉ ဢွၵ်ႇမႃးလၢတ်ႈ ၼႂ်းမုၵ်ႉၸုမ်း SSPP ဢၼ်ဝႃႈၵႂႃႇဢဝ်သိုဝ်ႉဝူဝ်းပိူၼ်ႈပဵၼ်တူဝ် ႁႂ်ႈမႃးႁဵတ်းၵိၼ် ဢိူဝ်ႈ ဝႃႈၼၼ် မၼ်းမီးၶႃႈ။ ဢၼ်ၶဝ်ၵႂႃႇမႃးပဵၼ်တူဝ် ၶဝ်ၵႂႃႇလၵ်ႉဝူဝ်းပိူၼ်ႈမႃးဝႆႉ ၼႂ်းၸုမ်းၶူဝ်းၶဵဝ်ၼႆႉ လၢတ်ႈသိုဝ်ႈသိုဝ်ႈၵၼ်ၼႃႇ။ ႁႂ်ႈၶဝ်မီးငိုၼ်းၼႆ ၵႂႃႇသိုဝ်ႉၼၼ်ႉ ၶဝ်မီးၶႃႈ။ ၵမ်းၵႂႃႇဝၵ်ႉၶၢၼ်း ယွၼ်းဝူဝ်းဝၢၼ်ႈၼၼ်ႉ ၵမ်းၵႂႃႇယွၼ်းမူဝၢၼ်ႈၼႆႉ ၵမ်းယွၼ်းၵႆႇဝၢၼ်ႈၼၼ်ႉ ၼႆ။ ဢၵျၢင်ႉတၢင်းယၢမ်ႈ ၼႂ်းၸုမ်းၶူဝ်းၶဵဝ် ၶဝ်ႁဵတ်းၸိူင်ႉၼႆၵူၺ်း။ တႃႇဝႃႈ ၶဝ်တေမီးငိုၼ်းၼႆ ၵႂႃႇသိုဝ်ႉဢဝ် ပေႃးၽၵ်းၵႃႇၵူၼ်းမိူင်း သိုဝ်ႉၵၼ် တူဝ်ၼိုင်ႈ 300,000 400,000၊ SSPP သမ်ႉၵႂႃႇ ဢထမ်ႇမတဵၵ်းတဵင်ဢဝ် မွၵ်ႈ 150,000 ၸိူဝ်းၼႆႉ မၼ်းၵိုင်ႇတၢၼ်ႇယဝ်ႉၼႆ တပ်ႉသိုၵ်းၼိုင်ႈလုၵ်ႈၼႆႉ ဢထမ်ႇမတဵၵ်းတဵင်လူလၢႆ ပေႉၵိၼ်ၵူၼ်းမိူင်း ႁဵတ်းၸိူင်ႉၼႆယူႇတိၵ်းတိၵ်းၼၼ်ႉ ၵဝ်ၶႃႈပေႉယိၼ်းလီဢၢႆတႅၼ်း ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်တိၵ်းတိၵ်းၶႃႈၼေႃႈ။ မိူၼ်ၸိူင်ႉႁိုဝ်ၵေႃႈယဝ်ႉ ဢၼ်တီႈဝႃႈ တပ်ႉသိုၵ်း RCSS လွၵ်ႇၵူၼ်းမိူင်းထႆး လွၵ်ႇၵူၼ်းဢွၵ်ႇၶၢဝ်ႇဝႃႈၼၼ်ႉ တပ်ႉသိုၵ်းၵေႃႈ ဢမ်ႇလႆႈမႃးလွၵ်ႇႁဝ်း၊ ႁဝ်းၵေႃႈ ဢမ်ႇလႆႈလွၵ်ႇတပ်ႉသိုၵ်း၊ ႁဝ်းၵေႃႈ ဢမ်ႇလႆႈၵႂႃႇၵေႃႇၶႃတပ်ႉသိုၵ်းၵိၼ်၊ တပ်ႉသိုၵ်းၵေႃႈ ဢမ်ႇလႆႈမႃးၵေႃႇၶႃႁဝ်းၵိၼ်။ ၽၵ်းၵႃႇၵူၼ်းမိူင်း ဢၼ်ဝႃႈၼႆႉ ယူႇတီႈလႂ် ႁဵတ်းတီႈလႂ် ႁဵတ်းသင်ၵေႃႈယဝ်ႉ ပေႃးဢမ်ႇမီးလွင်ႈတုမ်ႉတိူဝ်ႉ ဢၼ်ႁၢႆႉႁႅင်းၼၼ်ႉ ပိူၼ်ႈတိုၼ်းၸွမ်းႁႃ၊ ပိူၼ်ႈၸွမ်းတၼ်း ပိူၼ်ႈတိုၼ်းပၼ်လွင်ႈတၢင်း ပၼ်ၽၢင်ႉၸိူင်ႉၼၼ်ၸိူင်ႉၼႆ။ ၵဝ်ၶႃႈၸၢႆးဝၼ်းၼႆႉ လၢတ်ႈသိုဝ်ႈသိုဝ်ႈၶႃႈ၊ ဢမ်ႇမီးၸုမ်းသိုၵ်းၸုမ်းလႂ် ဢၼ်ထၢမ်ပၢတ်ႇၶေႃးၶႃႈၼႆႉ လိူဝ်သေၸုမ်းသိုၵ်းၶူဝ်းၶဵဝ်ၼႃႇ။ ယဝ်ႉၵေႃႈ မိူဝ်ႈဢၼ်ပဵၼ် ဢီႈသင်ဢႃႇ ၶမ်းၼိူင်း ၽူႈသိုပ်ႇၸိူဝ်ႉၶူဝ်းၶုၼ် ဢၢႆႈၼၼ်ႉပဵၼ်ဝႃႉၶႃႈ။ ဢၢႆႈၼၼ်ႉႁၢႆၵႂႃႇယဝ်ႉ ၶႃႈႁဝ်းၸပ်းလႆႈဝႃႈ မၼ်းပဵၼ်ဝႃႉၼႆလႄႈ ၵမ်းၼႆႉ ဝႃႉၼႆႉတိုၼ်းပၼ်ၶႃႈ သိုၵ်းဝႃႉၼႆႉတိုၼ်းပၼ်လွင်ႈ ဢၼ်ၵႂႃႇတႅမ်ႈတၢင်ႇ သႄႉၼႄးဝၢင်းပိူၼ်ႈ ၸိူင်ႉၼၼ်ၸိူင်ႉၼႆ။ ပေႃးပဵၼ် ပေႃးၶဝ်ႁူႉၼႆ ၶဝ်ႁႅမ်တၢႆပႅတ်ႈ။ ၵူၺ်းၵႃႈ ဢၢႆႈၼႆႉ ယဵၼ်ၵႂႃႇၶႃႈ မိူဝ်ႈလဵဝ် မၼ်းပဵၼ်ဝႃႉ။ ၵူၺ်းၵႃႈ ပီႈၼွင်ႉဝႃႉၼႆႉ ဢမ်ႇၸႂ်ႈဝႃႈ ၵႅၵ်ႉတင်းမူတ်းၶႃႈ၊ ဢမ်ႇၸႂ်ႈဝႃႈ ပႅတ်ႈလၢႆတင်းမူတ်း၊ တေပႅတ်ႈလၢႆၵမ်ႈၽွင်ႈ ဢၼ်ပဵၼ်ၽူႈဢွၼ်ႁူဝ်ၵူၺ်း၊ ဢၼ်ပဵၼ်ၽၵ်းၵႃႇၵူၼ်းမိူင်း ဢၼ်တုၵ်ႉၶ မိူၼ်ႁဝ်းၶႃႈ ဢၼ်ပဵၼ်တႆးၼႆႉ၊ မိူၼ်ဢၼ်ပဵၼ်တႆး ယူႇၼႂ်းၼႃႈတီႈၶူဝ်းၶဵဝ်ၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးပီႈၼွင်ႉၶဝ်ၶႂ်ႈႁူႉ ပီႈၼွင်ႉဝႃႉၶႃႈၼႃႇ ၽၵ်းၵႃႇၵူၼ်းမိူင်းဝႃႉ ၵွပ်ႈသင်လႄႈ ဢၼ်ၼႆႉ ၶႃႈႁဝ်းလႆႈႁၼ်ၶလိပ်ႉ ၸၢႆးဝႃႉ ၸၢႆးၼွင်ႉဝႃႉဢွၼ်ႇၵေႃႉၼိုင်ႈ ဢၼ်မၼ်းဝႃႈ ၽႅၼ်ႇလိၼ်တႆးႁဝ်းၶႃႈၼႆႉ မၼ်းပဵၼ်ဝႃႉ ၵူၺ်းၵႃႈ ၵိူတ်ႇၼႂ်းၽႅၼ်ႇလိၼ်မႄႈမိူင်းတႆးၼႆႉ မၼ်းလိုမ်းၵုင်ႇၽႅၼ်ႇလိၼ် ဢၼ်ဝႃႈၼၼ်ႉ ယွၼ်းယုၵ်ႉယွင်ႈ။ ၵူၺ်းၵႃႈ ဢၼ်မၼ်းလၢတ်ႈၶၢဝ်ႇ ၶႂ်ႈလၢတ်ႈၶၢဝ်ႇလႄႈ ဢၼ်ဝႃႈမၼ်းယူႇၸမ်ပၢၵ်ႇမေႃႈတွင်းၼႃႇလႄႈ ဢမ်ႇႁတ်းလၢတ်ႈၼၼ်ႉ မၼ်းၵေႃႈပွင်ႇၸႂ်ယူႇတီႈၼႆႈ၊ ႁဝ်းၶႃႈၵေႃႈပွင်ႇၸႂ်ယူႇ။ ဢၼ်ႁဝ်းၶႃႈ ပၵ်းၵႃႇၵူၼ်းမိူင်းလႄႈ ပွင်ႇၸႂ်ၵၼ်ယူႇၼႆႉၼႆႉ တေမီးသင်လႃႇ။ ယွၼ်ႉပိူဝ်ႈဝႃႈ တၢင်းမိူၵ်ႈ ႁဵတ်းတိူၵ်ႈ ဢဝ်တၢႆတႄႉၼၼ်ႉ ၸွင်ႇၸႂ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃဝႃႈ ၸုမ်း ၸၢၼ်ႈဢွၵ်ႇမႃးဝႃႈ မႃးသႄႉမႃးၸိူင်ႉၼၼ်ၼႆႉ ၵႂႃႇၺႃးၸဝ်ႈယွတ်ႈသိုၵ်းၵျေႃႇ ၸိူင်ႉၼၼ်ၸိူင်ႉၼႆ၊ ၸဝ်ႈယွတ်ႈသိုၵ်းတေမႃးၵျေႃႇသင် ၵူၼ်းၽၵ်းၵႃႇၵူၼ်းမိူင်းၸိူင်ႉႁဝ်းၼႆႉ။ ႁဝ်းဢမ်ႇမီးၸၼ်ႉမီးထႃႈ မၼ်းၸဝ်ႈတေမႃးၵျေႃႉႁဝ်းႁဵတ်းသင်။ ဢမ်ႇမိူၼ်မႂ်းလူး၊ ဢမ်ႇမိူၼ်မႂ်းလူး။ ဢၼ်ၵႂႃႇၵျေႃႉသိုၵ်းၶူဝ်းၶဵဝ် တႃႇတေဢွၵ်ႇတၢႆၼႃႈသိုၵ်း တႃႇတေႁၵ်းလင်တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး။ ၵဝ်လၢတ်ႈၼႄမႂ်းသိုဝ်ႈသိုဝ်ႈၼႃႇ၊ ပေႃးမႂ်းႁၵ်ႉဢသၢၵ်ႈသၢႆၸႂ် မႂ်းၵိုတ်းတိုဝ်ႉလႆႈယဝ်ႉ ဢၢႆႈလွႆၶေႃ ၼႃႇ။ မႂ်းယႃႉမႂ်းၵဝ်း ၼႂ်းမိူင်းတႆးႁဝ်းမႃးၼႆႉ မၼ်းႁိုင်ယဝ်ႉ။ ဢၼ်မႂ်းယႃႉၼႂ်းၸုမ်း RCSS ၼႆႉလႄႈ ဢၼ်မႂ်းယူႇၼႂ်းမိူင်းထႆး မႂ်းဢမ်ႇယႃႉလႆႈၼၼ်ႉ ၵွပ်ႈသင်လႃႇ။ ၵွပ်ႈပိူဝ်ႈ ၵူၼ်းဢၼ်ႁၵ်ႉလွင်ႈထုၵ်ႇမႅၼ်ႈ ၵူၼ်းဢၼ်ႁဵတ်းၸွမ်းလွင်ႈတြႃးမၢၼ်ႇမႅၼ်ႈၼၼ်ႉ မၼ်းၼမ်ဢိူဝ်ႈ။ တီႈဢၼ်မႂ်းဢမ်ႇယူႇလႆႈ တွင်းမႂ်းႁူႉတီႈပွင်ႇမၼ်းၼႆႉ။ ၵူၺ်းၵႃႈ ဢၼ်မႂ်းမိူဝ်းယူႇႁေၵေႃႈ မႂ်းဢဝ်ဢွၵ်ႇၼႃႈဢွၵ်ႇတႃ ဢွၵ်ႇၼႃႈဢွၵ်ႇတႃယူႇၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉပွတ်းလႂ်ၵေႃႈ ၶႂ်ႈႁူပ်ႉထူပ်းတူဝ်မႂ်းၵျႃႉ၊ မႂ်းပဵၼ်ၵူၼ်းမီးၸိုဝ်ႈသဵင်လႄႈၼေႃႈ။ ဢမ်ႇဝႃႈပီႈၼွင်ႉပွတ်းႁွင်ႇပွတ်းၸၢၼ်း ပိူၼ်ႈၶႂ်ႈႁူပ်ႉၶႂ်ႈထူပ်းၺႃးတူဝ်မႂ်းတႄႉတႄႉဢႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၶႂ်ႈႁူပ်ႉၶႂ်ႈထူပ်း ၶႂ်ႈႁၼ်မႂ်းတႄႉတႄႉ။ ပေႃးဝႃႈဢၼ်မႂ်းၵႂႃႇၼႆသမ်ႉ ပေႃးဢမ်ႇပႆႇပွၵ်ႈၶိုၼ်းမိူဝ်းၼႆ ပေႃးဢမ်ႇပႆႇပွၵ်ႈၶိုၼ်းမိူဝ်းၼႆ မႂ်းသမ်ႉပႆႇႁတ်းတၢင်ႇၸိူင်ႉၼၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈပွင်ႇဝႃႈ ၼႂ်းၼႃႈတီႈဢၼ်မႂ်းယူႇၸိူဝ်းၼၼ်ႉ ၼႂ်းၼႃႈတီႈဢၼ်မႂ်းယူႇဝႆႉၼၼ်ႉ မၼ်းတေဢမ်ႇလွတ်ႈၽေးပုၼ်ႈတႃႇတူဝ်မႂ်းၼႆ မႂ်းၵေႃႈႁူႉယူႇၼႃႇ ၼႃႇ မႂ်းၵေႃႈႁူႉယူႇၼႃႇ။ ၵွပ်ႈၼၼ်လႄႈ ဢၼ်ပီႈၼွင်ႉၶဝ်ၶႂ်ႈပႂ်ႉတွၼ်ႈႁပ်ႉမႂ်းလႄႈ ပႂ်ႉၶႂ်ႈလဵင်ႉၶဝ်ႈမႂ်းၼၼ်ႉ ႁဵတ်းသင်ႁႃႉ ဢမ်ႇႁတ်းပျႃးၼႃႈပျႃးတႃလႃႇ ဢၢႆႈလွႆၶေႃ။ ၼႂ်းဝၼ်းမိူဝ်ႈၼႆႉ ပေႃးသူၸဝ်ႈၵူဝ်ၵဝ်ၶႃႈ ပေႃးၶဝ်ၶႃႈ ပေႃးသူၸဝ်ႈဢမ်ႇပူတ်းပႅတ်ႈ လွင်ႈတၢင်းၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ယႃႇပေလၢတ်ႈဝႃႈ ဢၢႆႈဝၼ်းမႂ်းၵိုတ်းလိုဝ်ႈလႆႈ လွင်ႈသႄႉၼႄးသိုၵ်းၶူဝ်းၶဵဝ်ၼႆႉလႃႇၼႆ ယႃႇပေမႃးလၢတ်ႈၵဝ်ၶႃႈ။ မႃးလၢတ်ႈၵဝ်ၶႃႈၵေႃႈ ၵဝ်တေၶႃႈတေယဵပ်ႇဝႆႉၵူၺ်း၊ မၼ်းတေဢမ်ႇၶဝ်ႈမႃးယူႇၼႂ်းႁူၵဝ်ၶႃႈ။ မိူဝ်ႈလႂ်သူပူတ်းပႅတ်ႈမၼ်းယဝ်ႉ ႁဵတ်းလွင်ႈထုၵ်ႇမႅၼ်ႈၸိုဝ်ႈၸႂ်ႈယဝ်ႉ ပေႃးၼႆ ၵဝ်ၶႃႈတေၵိုတ်းလိုဝ်ႈ၊ ၵဝ်ၶႃႈတေဢမ်ႇဢွၵ်ႇၶၢဝ်ႇ၊ ၵဝ်ၶႃႈတိုၼ်းတေဢမ်ႇလၢတ်ႈလွင်ႈသိုၵ်းလွင်ႈသိူဝ် လႄႈ လွင်ႈၵၢၼ်ဝၢၼ်ႈၵၢၼ်မိူင်း။ ၵူၺ်းၵႃႈ ၵဝ်ၶႃႈတေဢမ်ႇထႃႁူဝ်လွမ်ႁေ ယူႇၼိူဝ်ၵျွင်းဢၼ်လၢတ်ႈဝႃႈ ဢမ်ႇယုင်ႈၸွမ်းယဝ်ႉၵၢၼ်မိူင်းၼႆႉ ဢမ်ႇလၢတ်ႈၸွမ်းယဝ်ႉလွင်ႈၵၢၼ်မိူင်းၼႆႉ ႁူဝ်လွၵ်ႇၵွၵ်းပိူၵ်ႇႁေ ၽိူဝ်ႇလူင်းၵျွင်းမႃး ႁဝ်းၵႃႈဝႃႈၵႃႈပဵၼ် ဢၼ်ၼႆႉႁႃႉ ၵၢၼ်တႃႇၸိူဝ်ႉၶိူဝ်းၸိူဝ်ႉၸၢတ်ႈ။ ပေႃးၶႂ်ႈလဵင်ႉၵူၼ်းလီၼႆႉ ဢမ်ႇလူဝ်ႇလဵင်ႉဢၢႆႈလွႆၶေႃၶႃႈ။ ပေႃးၶႂ်ႈႁဵတ်းတႃႇၵူၼ်းမိူင်း ယႃႇၸၼ်ဢဝ်ၶဝ်ႈၵူၼ်းမိူင်း ၵႂႃႇဢွႆႇၶဝ်ႈဢၢႆႈလွႆၶေႃၶႃႈၼႃႇ။ တေလၢတ်ႈၼႄၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၶႃႈၼႃႇ တေလၢတ်ႈၼႄ။ ၵမ်းၼႆႉ ၶႃႈတေမႃးၽတ်းႁေႃးၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼႃႇ။ ပႆမႃးထွမ်ႇၶႃႈ။ ဢေႃႈၶႃႈ လွင်ႈၼႆႉၶႃႈၼႃႇ တေမႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇထႅင်ႈ ဢိတ်းဢွၼ်ႇဢွတ်း ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ၶၢဝ်ႇမၢင်ႁူဝ်ၵၼ်တီႈ ၶူဝ်ၽႅၼ်မိူင်းၸၢင် မိူဝ်ႈၼႂ်းဝၼ်းထီႉ 16 4 လိူၼ် ပီ 2025 ၽွင်းမိူဝ်ႈလဵၼ်ႈၼမ်ႉ သၢင်းၵျၢၼ်ႇတီႈၶူဝ်ၽႅၼ် ဢၼ်လုၵ်ႉၼႃႈတီႈၸုမ်ႈ 7 ၵႂႃႇတၢင်းတႃႈသၢမ်ပူ ႁၢႆးပႃၼၼ်ႉ သိုၵ်း SSPP ႁႅင်းသိုၵ်းမွၵ်ႈ 50 ထိုင် 60 ၵေႃႉၼၼ်ႉ ၶၢမ်ႈၶူဝ်မႃးထုပ်ႉႁူဝ်ၵေႃႉသိုၵ်းႁၢၼ် ၼႂ်းၸုမ်း 7 ၵႃႇလီႇလႄႈ သွင်ၽၢႆႇလႆႈတွႆႇႁူဝ်ၵၼ်သေ ၽၢႆႇၸုမ်း SSPP ၶူဝ်းၶဵဝ်ၶဝ် ႁူဝ်တႅၵ်ႇၵႂႃႇၼိုင်ႈၵေႃႉသေ ၽၢႆႇတပ်ႉၸုမ်း 7 ၵႃႇလီႇ လႆႈမၢတ်ႇၸဵပ်းဢိတ်းဢွတ်း ယွၼ်ႉၽၢႆႇၸုမ်း တပ်ႉၸုမ်းၸဵတ်း မီးႁႅင်းၼမ်သေ SSPP လႄႈ ၽၢႆႇ SSPP လႆႈထွၼ်တူဝ်ၶၢမ်ႈမိူဝ်းၶိုၼ်း ဢွၼ်တၢင်းၼႆယဝ်ႉ။ ပေႃးမႃးထတ်းသၢင်တူၺ်းလီလီၸိုင် တီႈၶူဝ်ၽႅၼ်ၼႆႉ ၶဝ်ဢမ်ႇလႆႈလဵၼ်ႈၼမ်ႉၽၢႆႇတူၵ်းပၢင် ၶဝ်လဵၼ်ႈၽၢႆႇဢွၵ်ႇပၢင်ၵူၺ်း။ ၽၢႆႇဢွၵ်ႇပၢင်ပဵၼ်ၼႃႈတီႈ တပ်ႉၸုမ်းၸဵတ်းဝႆႉ။ ၶဝ်တိုၼ်းတင်ႈၸႂ်ႁႃလိူင်ႈ ႁႃလွင်ႈတၢင်းၽိတ်းသေ ၶႂ်ႈတွႆႇႁူဝ်တႆးတေႃႇတႆးၵူၺ်း ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈႁႃႉ ပိူၼ်ႈႁွင်ႉသိုၵ်းတႃႇၸိူဝ်ႉၸၢတ်ႈ၊ ဢၼ်ၼႆႉၶႃႈႁႃႉ ပိူၼ်ႈႁွင်ႉသိုၵ်းတႃႇတေၵႅတ်ႇၶႄၵူၼ်းမိူင်း။ ဢၢႆႈလွႆၶေႃလွင်းၼႆႉ ပႆႇႁၼ်မၼ်းဢွၵ်ႇမႃးလၢတ်ႈဢေႈ။ ဝႃႈလႃႈၵေႃႈ ႁူမၼ်းၼူၵ်ႇ တႃမၼ်းမွတ်ႇ တႃမၼ်းမီးမွၼ်းၶႃႈ။ တေႃႈဝႃႈလႃႈၵေႃႈ မၼ်းၸႂ်လမ်ႁႅင်းၼႃႇၼၼ်ႉလႄႈ ဢဝ်တႃမၼ်းမူၼ်ႇၶဝ်ႈၶူဝ်ၵႂႃႇပႅတ်ႈၶႃႈ တေႃႈဢမ်ႇၼၼ် မၼ်းၸႂ်လမ်ႁႅင်းၼႃႇလႄႈ လူမ်းဢွၵ်ႇတၢင်းႁူ ဢမ်ႇတၼ်းလႆႈယိၼ်းပိူၼ်ႈလၢတ်ႈသင်ႁႃႉ တေႃႈ ဢၼ်ၼႆႉၶႃႈၼႃႇ။ ၽူႈၶၢၼ်ပၢၵ်ႇဢၼ်ဝႃႈၼႆႉ လူဝ်ႇလႆႈပဵၼ်ၵၢင်ဢေႃႈ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈ၊ ပေႃးဝႃႈၼႂ်းဝၼ်းမိူဝ်ႈၼႆႉ ပေႃးဝႃႈၶဝ်တေႁဵတ်းၸိူင်ႉႁိုဝ်ၵေႃႈယဝ်ႉ ႁဵတ်းၸိူင်ႉၼၼ်ၵေႃႈလီ၊ ပေႃးဝႃႈႁဝ်းၶႃႈၵူၼ်းမိူင်းၼၼ်ႉ တေလၢတ်ႈ တေတၵ်ႉ တေတွႆႇ တေတႅမ်ႇၸိူင်ႉႁိုဝ်ၵေႃႈယဝ်ႉ ၶဝ်တိုၼ်းလၢၵ်ႈၵွင်ႈယိုဝ်းတၢႆပႅတ်ႈၵမ်းသိုဝ်ႈ။ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၼႆႉၵေႃႈ ဢမ်ႇၸႂ်ႈဝႃႈ ႁႅင်းၵူၼ်းၶဝ်မီး၊ ၵူၺ်းၵႃႈ တၢင်းႁၢႆႉၼၼ်ႉၼႆႉ ၶဝ်ၵေႃႈမီး တႃႇၵႅတ်ႇၶႄတူဝ်ၶဝ်။ မိူၼ်ၸိူင်ႉၼင်ႇ ၶဝ်တေဝႃႈ ႁဝ်းယူႇၼႆႉ ႁဝ်းမီးၼမ် ႁဝ်းၵႂႃႇမၢင်ႉႁူဝ်ၶဝ်ၼႆႉ ပဵၼ်ၸိူင်ႉႁိုဝ်လႃႇ။ ပီႈၸူးၸိတ်ႉၵေႃႈ တမ်ႈပႆႇသူႈလႆႈထႅင်ႈၵွၼ်ႇ၊ ၸုမ်း RCSS ၶႅၼ်းဝႆႉၵႆၵႆယူႇ ထၢင်ႇတႄႉၼေႃႈ။ ၶႃႈၵေႃႈ ၸင်ႇပေႃးမႃးလီဢၢႆတႅၼ်းသူဝႃႈ ၼႂ်းၸုမ်းၶူဝ်းၶဵဝ် SSPP ၼႆၶႃႈၼေႃႈ။ တပ်ႉပၼ်ၵူၼ်းပိုၼ်ႉတီႈ တိူၵ်ႈတႅၵ်ႈလီၼႃႇယဝ်ႉ။ ၽိတ်းမေႃႇပေႃႉၵၢတ်ႇ ၼိုင်ႈ ၸႂ်ႉပႂ်ႉဝၼ်းၼိုင်ႈဝၢၼ်ႈ ဝၼ်းသွင်ၵေႃႉ၊ သွင် ၸႂ်ႉပႂ်ႉႁူမ်ႇလူမ်ႈ တင်းဝၼ်းၵူပ်းၶိုၼ်း ဝၼ်းသၢမ်ၵေႃႉ၊ သၢမ် ၸႂ်ႉတီႈသွင်ၽင်ႇၶၢင်ႈတၢင်း ၽၢႆႇ 15 ဝႃး၊ သီႇ ၶၢၼ်ႉၸႂ်ႉတေႃႉမၢၵ်ႇပုတ်ႇ တေႃႉမၢၵ်ႇႁိၼ် ႁဵတ်းၶူဝ်ႁဵတ်းၵွင်းမူး တီႈၼိုင်ႈယဝ်ႉတီႈၼိုင်ႈ။ ႁႃႈ ၵမ်းၵမ်းႁွင်ႉပၢင်ၵုမ် ႁူဝ်ႁိူၼ်းၸႅၼ်ႇ။ ႁူၵ်း ဢမ်ႇပၼ်ၵူၼ်းမိူင်းယိပ်းၽူၼ်း။ ၸဵတ်း မီးလွင်ႈထၢင်ႇထိူမ်ၵူၺ်းၵေႃႈ တီႉမတ်ႉပေႃႉထုပ်ႉႁႅမ်တၢႆ။ ပႅတ်ႇ ၵူၼ်းမိူင်းဢမ်ႇလႆႈႁဵတ်းၵၢၼ်တၢင်းလီတၢင်းငၢမ်း။ ၵဝ်ႈ ယွၼ်းၵိၼ်ၶဝ်ႈၵူၼ်းမိူင်း ၼမ်လူၼ်ႉပူၼ်ႉလိူဝ်။ 10 ႁႃတၢင်းၽိတ်းၵူၼ်းမိူင်းယူႇတႃႇသေႇ။ 11 ပေႃးႁၼ်သိုၵ်းၶူဝ်းလၢႆး ဢမ်ႇပွင်ႇလၢတ်ႈ တၢမ်ႇတၢႆ။ 12 လဵင်ႉၶဝ်ႈသိုၵ်းၶူဝ်းလၢႆး တၢမ်ႇတၢႆ။ 13 ၵပ်းသိုပ်ႇသိုၵ်းၶူဝ်းလၢႆး တၢမ်ႇတၢႆ။ 14 မၢၵ်ႇတႅၵ်ႇႁိမ်းဝၢၼ်ႈ ၽူႈမီးပုၼ်ႈၽွၼ်း တၢမ်ႇတၢႆ။ 15 သဵင်ၵွင်ႈတႅၵ်ႇႁိမ်းဝၢၼ်ႈ ၽူႈမီးပုၼ်ႈၽွၼ်း တၢမ်ႇတၢႆ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ လွင်ႈတၢင်းႁၢႆႉ SSPP ၼႆႉ ပိူၼ်ႈႁွင်ႉဝႃႈ ဢၢႆႈႁၢႆႉၽူႈမႄႈ ၼႆၶဝ်ဝႃႈၼၼ်ၼႃႇ။ ဢၢႆႈႁၢႆႉ ဢၼ်ၼႃႇ ပေႃးႁဝ်းလၢတ်ႈတီႈသိုဝ်ႈသိုဝ်ႈၵေႃႈ မၼ်းတေပွင်ႇဝႃႈ ၼူၵ်ႉတူႈၼႆႉ မိူဝ်ႈမၼ်းယူႇၼႂ်းသွင်းတႄႉ ၶၼ်ၼႃႇၼႆၶဝ်။ ၽိူဝ်ႇမၼ်းဢွၵ်ႇသွင်းယဝ်ႉတႄႉ ႁူၼ်ၵုမ်ႈဢွၵ်ႇငွၵ်ႈႁေၶဝ်ဝႃႈၼႃႇ။ မၼ်းတေပဵၼ်ၸိူင်ႉၼၼ်ၵူၺ်းဢႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ပေႃးၵဝ်ၶႃႈမႃးထတ်းတူၺ်းလီလီတႄႉၼႃႇ။ ဢေႃႈၶႃႈ ဢၼ်ၼၼ်ႉၵေႃႈ တေပဵၼ်ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေၽၢၵ်ႇပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇလိုဝ်ႈၶႃႈ ဢမ်ႇလိုဝ်ႈၶႃႈ ယူႇၼႂ်းၼႃႈ တီႈ SSPP ၵုမ်းၵမ် ပီႈၼွင်ႉၵေႃႈပဵၼ်သိုၵ်း SSPP ၶႃႈ။ တမ်ႈဢမ်ႇပဵၼ်ၸႂ် ဢမ်ႇလႆႈၸႂ် ဢၼ်ၶဝ်ၸွမ်းႁဵတ်းၵေႃႈ ဢမ်ႇပဵၼ်ၸႂ် ယွၼ်ႉသင်လႄႈ ဢမ်ႇၵျိူၵ်ႈဢၵျၢင်ႉတၢင်းမိူၵ်ႈၶဝ် ယွၼ်ႉၶဝ်ဝႆႉ ၶူဝ်းလၢႆး RCSS ပဵၼ်ၽူႈၶဵၼ်ထီႉၼိုင်ႈ။ RCSS ၶူဝ်းလၢႆးၵေႃႈ ပဵၼ်လုၵ်ႈပေႃႈမႄႈၵူၼ်းမိူင်းတႆး ၸိူဝ်ႉၶိူဝ်းတႆး ငိုၼ်းၶိူဝ်းတႆး ငိုၼ်းၼႆႉ တၢၼ်ႇၼိုင်ႈ သိုဝ်ႉဢဝ်မွၼ် တၢၼ်ႇႁိုဝ်ၵေႃႈ ဢမ်ႇလႆႈ တိုၼ်းၸုၵ်းယူႇၽၢႆႇ ၶူဝ်းလၢႆး ႁူဝ်ပၢၵ်ႇတဵမ်ၶႃႈ။ ပီႈၸၢႆးဝၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယွၼ်ႉႁႂ်ႈၵူၼ်းလူင် RCSS ၶဝ် ၺွပ်းၸွၵ်းပႅတ်ႈၶႃႈလႄႈ ဢဝ်ၵေႃႈဢဝ်တႄႉတႄႉ တေယၢပ်ႇၽၢႆႇၶူဝ်းလၢႆး ၶဝ်ဢၢၼ်းတိုၵ်းယူႇၼႂ်းၼႃႈတီႈဢေႃႈ မၼ်းတေသၢင်ႈပၼ်ႁႃဢေႃႈ ၼႆ ပေႃႈလုင်း ယႃႇယိူင်ႈ ယႃႇၵွင်ႈလင် တေႃႇၸၢဝ်းၶိူဝ်းတႆးၼႃႇ ၼႆႉ ပေႃး RCSS ၶဝ်ဢမ်ႇမီးၼႆ ယႃႇလၢတ်ႈဝႃႈ ပဵၼ်တႆးၶႃႈလႃႇ ၼႆဝႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းၼႃႈတီႈ SSPP ၵုမ်းၵမ် လူၺ်ႈပီႈၼွင်ႉၸိူဝ်ႉၶိူဝ်းၵေႃႈ ပဵၼ်သိုၵ်းၶူဝ်းၶဵဝ်။ ၵမ်းၼႆႉ ပေႃးႁဝ်းမႃးလႆႈမႃးတူၺ်းၸိူင်ႉၼႆ လႆႈမႃးႁၼ်ၸိူင်ႉၼႆ လႆႈမႃးထွမ်ႇၸိူင်ႉၼႆယဝ်ႉၼႆ ပဵၼ်ၸိူင်ႉႁိုဝ်ၶႃႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းလႆႈမႃးထွမ်ႇလႆႈငိၼ်းၸိူင်ႉၼႆယဝ်ႉၼႆ ပဵၼ်ၸိူင်ႉႁိုဝ် လွၵ်းလၢႆးပၢႆးဝူၼ်ႉတၢင်းၸဵၼ်းၸႃး ဢၼ်ႁဝ်းၶႃႈလႆႈႁူႉလႆႈႁၼ်မႃးၼၼ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၵူၺ်းၵႃႈ ပုၼ်ႈတႃႇဝႃႈ ၵဝ်ၶႃႈတေၵွင်ႈလင်ပႅတ်ႈ တႃႇၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸွႆႈလိူဝ်ၵူၼ်းမိူင်း ၵၢၼ်တိုၵ်းသူၼ်းႁႂ်ႈၵူၼ်းမိူင်းပွင်ႇၸႂ်ၼၼ်ႉၼႆ ၵဝ်ၶႃႈတိုၼ်းတေဢမ်ႇၵိုတ်းလိုဝ်ႈ။ ပေႃးဝႃႈ SSPP ၶူဝ်းၶဵဝ်တိုၵ်ႉမိူၵ်ႈတေႃႇၵူၼ်းမိူင်းႁဝ်းၶႃႈၼႆ တေၵိုတ်းလိုဝ်ႈဢမ်ႇလႆႈလႃးလႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းဢိတ်းၵွၼ်ႇၶႃႈတွၼ်ႈၼေႃႈ။ မိူဝ်ႈၽုၵ်ႈမႃး ၸင်ႇၵွႆႈမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA ပိၵ်ႉသဵၼ်ႈတၢင်းလူင်ၵူႈၽၢႆႇ ယွၼ်ႉမီးၶၢဝ်ႇဝႃႈ သိုၵ်းမၢၼ်ႈတေၶဝ်ႈလႃႈသဵဝ်ႈ မၢင်ၸိူဝ်း သႂ်ႇၶူဝ်းသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP သေ ၸဝ်ႈၸႄႈဝဵင်းၽၢႆႇ SSPP တေဢဝ်ႁူမ်ႇလူမ်ႈပၼ်ပႃးၸွႆႈ။ ၶၢဝ်ႇလိူၼ်လႅင်းမိူင်းယႂ်ႇ ဝၼ်းထီႉ 18 4 လိူၼ် ပီ 2025 ၵၢင်ၼႂ်ၸဝ်ႉမိူဝ်ႈၼႆႉ လိူၼ် 5 လွင်ႈ 6 ၶမ်ႈ ဝၢႆးသွၼ်းၼမ်ႉၼႆႉ ၸွမ်းသၢႆသဵၼ်ႈတၢင်းလူင် တၢင်းၵႃးလႄႈ ၸွမ်းထိူၼ်ႇၸိူဝ်းၼႆႉ သိုၵ်းၵူဝ်းၵၢင်ႉ MNDAA ၶဝ် ႁၢင်ႈၵွင်ႈလူင် ႁၢင်ႈၵွင်ႈၶိူင်ႈလူင်ပႂ်ႉဝႆႉသေ ႁၢမ်ႈၵူၼ်းမိူင်းၵႂႃႇမႃးပႆဝႆႉ ၸူဝ်ႈၶၢဝ်းၼႆယူႇယဝ်ႉ။ လွင်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်ပႂ်ႉတႄႉ ယွၼ်ႉပိူဝ်ႈသိုၵ်းမၢၼ်ႈတေၶဝ်ႈၶိုၼ်းၸူးဝဵင်းလႃႈသဵဝ်ႈလႄႈ ယွၼ်ႉပိူဝ်ႈမီးၶၢဝ်ႇဝႆႉ မိူဝ်ႈယၢမ်းၼၼ်ႉဝႃႈ သိုၵ်းမၢၼ်ႈဢၼ်တေၶဝ်ႈၸူးဝဵင်းလႃႈသဵဝ်ႈ ဢၼ်ဢမ်ႇၶဝ်ႈတၢင်းၵၢၼ်ၼၼ်ႉ တေသႂ်ႇၼုင်ႈၶူဝ်း ၸုမ်းသိုၵ်းၶူဝ်းၶဵဝ် SSPP ပႃႇတီႇမႂ်ႇသုင်ၸိုင်ႈတႆး သေ ၶဝ်ႈၸွမ်းတၢင်းၽၢႆႇၼႂ်းထိူၼ်ႇၼႆလႄႈ ၸင်ႇဝႃႈ သိုၵ်းၵူဝ်းၵၢင်ႉ MNDAA ၶဝ်ၵေႃႈ ၸင်ႇလႆႈႁၢမ်ႈၵူၼ်းမိူင်းၵႂႃႇမႃးပႆ ၸွမ်းၼိူဝ် ၸွမ်းၸိူဝ်း တီႈဢၼ်ၶဝ်တင်ႈတိၵ်ႉတင်ႈလၢၼ်ႇပႂ်ႉဝႆႉၸိူဝ်းၼၼ်ႉၼႆယဝ်ႉ။ တီႈၸိူဝ်းၼၼ်ႉ တီႈၸိူဝ်းဢၼ်သိုၵ်းၵူဝ်းၵၢင်ႉ MND ႁၢမ်ႈၵူၼ်းမိူင်း ၵႂႃႇမႃးဝႆႉ ၵႂႃႇမႃးလႄႇဝႆႉတႄႉ ပဵၼ်ပွတ်းဢီႇၼၢႆး တီႈတၢင်းဢၼ်လုၵ်ႉၼမ်ႉတူႈသေ ၶဝ်ႈၸူးလႃႈသဵဝ်ႈၼၼ်ႉ ၽၢႆႇၼိုင်ႈ တီႈႁူဝ်ၶူဝ်ၼမ်ႉတူႈ သီႇပေႃႉ တေႃႇထိုင်ဝၢၼ်ႈသၢမ်လဝ်း ဝၢၼ်ႈသၢမ်လဝ်း ၼွင်မွၼ် ပုင်းထုၼ် မႄႈႁၢၼ် ၼၼ်ႉထႅင်ႈ သဵၼ်ႈတၢင်းၼိုင်ႈ တီႈႁူဝ်ယႃႉ မိူင်းယႆ ၼမ်ႉပွင်ႈ တေႃႇထိုင်သဵၼ်ႈတၢင်းၽႄ လႃႈသဵဝ်ႈ တၢင်ႉယၢၼ်း ၸိူဝ်းၼၼ်ႉ ထႅင်ႈတၢင်းၼိုင်ႈလႄႈ ၸွမ်းတီႈဢၼ်သိုၵ်း MND ၶဝ်